လုမ်းတၢင်မၢၼ်ႈ တီႈမိူင်းၵွၵ်ႇ ဢွၵ်ႇလိၵ်ႈထိုင်ၵူၼ်းမိူင်းႁူမ်ႈတုမ် ဢၼ်ယူႇသဝ်းဝႆႉတီႈၼႂ်းမိူင်းထႆး။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 8 ပီ 2026 ၼႆႉ လုမ်းတၢင်မၢၼ်ႈ ဢၼ်မီးဝႆႉယူႇတီႈမိူင်းၵွၵ်ႇ ၸိုင်ႈထႆး လႆႈပိုၼ်ၽၢဝ်ႇဢွၵ်ႇမႃး ၽိုၼ်လိၵ်ႈၽိုၼ်ၼိုင်ႈ။ ၼႂ်းၽိုၼ်လိၵ်ႈၼၼ်ႉ တႅမ်ႈဝႃႈ မိူဝ်ႈလဵဝ်ၼႆႉ ပေႃးပဵၼ်မႃး လွင်ႈဢမ်ႇၼိမ်သဝ်း ၼႂ်းပိုၼ်ႉတီႈ သၢမ်ၸႄႈတွၼ်ႈ မိူင်းထႆးတွၼ်ႈတႂ်ႈ မိူၼ်ၼင်ႇ ပတႃႇၼီႇ ယႃႇလႃႇ လႄႈ ၼရႃႇထိဝၢတ်ႈၼၼ်ႉသေ ယွၼ်းၼႄႉၼမ်းႁႂ်ႈ ၵူၼ်းမိူင်းႁူမ်ႈတုမ် ဢၼ်မီးဝႆႉယူႇတီႈတၢင်းပွတ်းတွၼ်ႈၸိူဝ်းၼၼ်ႉ ႁႂ်ႈဢွၼ်ၵၼ်ငိူင်ႉလွင်ႈၶဝ်ႈၼႂ်းၵႄႈၵူၼ်းၼမ်လႄႈ ႁႂ်ႈတိူဝ်းဢွၼ်ၵၼ်ၾၢင်ႉသတိယူႇၵိၼ်။ သင်ဝႃႈပေႃးပဵၼ်မႃးသင်သေလွင်ႈလွင်ႈ ပေႃးဝႃႈၼႆၸိုင် ႁႂ်ႈလႆႈၵပ်းသိုပ်ႇၸူး လုမ်းတၢင်မၢၼ်ႈလႄႈ ႁွင်ႈၵၢၼ်ၾၢႆႇႁႅင်းၵၢၼ် ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိုင်ႈဢိင်ဢဝ်မႃးတီႈၽဵတ်ႉ လုမ်းတၢင်မၢၼ်ႈမိူင်းၵွၵ်ႇ တႅမ်ႈတၢင်ႇဝႆႉၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၽွင်းယၢမ်းမိူဝ်ႈလဵဝ်ၼႆႉ ဢမ်ႇဝႃႈတေပဵၼ်လွင်ႈဝတ်းလွင်ႈဝႂ် လွင်ႈပပ်ႉၶၢမ်ႈမိူင်း ၽၢတ်ႉသပွတ်ႉ လႄႈၸိူဝ်းၼႆႉၵေႃႈ ပဵၼ်လွင်ႈတီႈဢၼ်လီ တိတ်းတၢမ်းၶၢဝ်ႇငၢဝ်းယူႇ ၼင်ႇၶိုၵ်ႉၶိုၵ်ႉတၼ်းတၼ်းၶႃႈၼေႃႈ။ ၶႃႈႁဝ်းသၢႆမွၵ်ႇႁွမ်ၼႆႉၵေႃႈ ပၵ်းတႃပႂ်ႉတူၺ်းယူႇၶႃႈၼႃႇ။ သင်ဝႃႈမီးလွင်ႈၶိုပ်ႈၼႃႈၸိူင်ႉႁိုဝ်ၼႆၵေႃႈ တေဢဝ်မႃးပွင်ႇလႅင်းပၼ်ပီႈၼွင်ႉႁဝ်းၶႃႈၵႂႃႇၼႆၶႃႈဢေႃႈ။ တွၼ်ႈတႃႇပီႈၼွင်ႉၶႃႈ ၵေႃႉလႂ်တီႈပႆႇလႆႈ ၾေႃးလူဝ်း တိတ်းတၢမ်းၶႃႈဝႆႉၼၼ်ႉၵေႃႈ ၶႅၼ်းတေႃႈတိတ်းတၢမ်းဝႆႉၶႃႈၼေႃႈ။ ၼင်ႇႁိုဝ်တေၸၢင်ႈလႆႈႁူႉၶၢဝ်ႇငၢဝ်းၶိုၵ်ႉတၼ်းၵူႈမိူဝ်ႈဝၼ်းၼၼ်ႉၶႃႈ။ လွင်ႈၼႆႉ ၼင်ႇႁိုဝ်ပီႈၼွင်ႉၼႂ်းတူင်ႇဝူင်းႁဝ်းၶႃႈ သမ်ႉပေႃးတေၸၢင်ႈလႆႈႁပ်ႉႁူႉၸွမ်းၼၼ်ႉ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈ။ ၶႃႈႁဝ်းသၢႆမွၵ်ႇႁွမ် ယိၼ်းၸူမ်းယႂ်ႇၼမ်ထိုင်ပီႈၼွင်ႉၶႃႈ ၵူႈၵေႃႉတီႈပၼ်ႁႅင်းၶႃႈ။